ဝီႇတီႇဢူဝ်ႇႁူဝ်ၼႆႉတႄႉၵေႃႈ ၶႂ်ႈၽၢၵ်ႇၽၢင်ႉထိုင် ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ၸိူဝ်းၸႃႉဢၼ်ယူႇမိူင်းႁဝ်းသေၵေႃႈ တေဢၢၼ်းၶႂ်ႈၶဝ်ႈမႃးၼႂ်းမိူင်းထႆး ၽွင်းယၢမ်းတေႃႈလဵဝ်ၶႃႈၼေႃႈ။ ၸိူင်ႉႁိုဝ်လႄႈ လႆႈဝႃႈၼၼ်ၼႃႇ ပေႃးၼႆၸိုင် ႁဝ်းၶႃႈတူၺ်းၸွမ်းၶၢဝ်ႇငၢဝ်းမၼ်း ၵူႈမိူဝ်ႈၵူႈဝၼ်းၼႆႉ လႆႈဝႃႈမီးလွင်ႈယၢပ်ႇၽိုတ်ႇၵိၼ်းၸႂ်တႄႉတႄႉဝႃႈဝႃႈ လႄႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပိူၼ်ႈၵေႃႈၵူတ်ႇထတ်းႁၢဝ်ႈႁႅင်းမႃး ၵူႈမိူဝ်ႈၵူႈဝၼ်းၶႃႈၼႃႇ။ လႄႈ လွင်ႈတၢင်းၶၢဝ်ႇႁူဝ်ၼႆႉၶႃႈၼေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးဢုပ်ႇၵၼ်ဢိတ်းၼိုင်ႈ လႄႈ ႁဝ်းၶႃႈမႃးပၼ်ၾၢင်ႉၵၼ်ၵေႃႈ လႆႈဝႃႈၼၼ်ၶႃႈၼေႃႈ။ လႄႈ ထိုင်မႃးဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 16 လိူၼ် ပီ 2026 ၶႃႈၼေႃႈ။ လႆႈႁၼ်ၶွင်ႇၶၢဝ်ႇ သိုဝ်ႇၶၢဝ်ႇထႆးၶဝ်ၼႆႉၼႆႉ ၽွင်းယၢမ်းၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ႁဵတ်းဢွၵ်ႇမႃးပၵ်းပိူင် ၵဵဝ်ႇၵပ်းဝႆႉလွင်ႈတေၵႂၢတ်ႇလၢင်ႉႁႅင်းၵၢၼ်ဢၼ်ၽိတ်းပၵ်းပိူင်မၢႆမီႈ ဢၼ်ၼၼ်ႉၶႃႈၼႃႇ။ ႁဵတ်းႁႂ်ႈၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ၼႂ်းၶၢဝ်းယၢမ်းလၢႆဝၼ်းလၢႆပၢတ်ႈမႃးၼႆႉၶႃႈၼေႃႈ ႁဵတ်းႁႂ်ႈမီးလွင်ႈၶဵင်ႇၶႅင်ႇတႄႉတႄႉဝႃႈဝႃႈ ၶဝ်လၢတ်ႈတႄႉ ၶဝ်ႁဵတ်းတႄႉၶႃႈၼႃႇ။ ၸိူင်ႉႁိုဝ်လႃႇၼႆ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ၸိူဝ်းၸႃႉဢၼ်တေၶဝ်ႈမႃး ၼၼ်ႉၵေႃႈ ဝူၼ်ႉဝႃႈတေၶဝ်ႈမႃးၸိူင်ႉၼၼ်ၶႃႈၼေႃႈ။ ယႃႇပေၶဝ်ႈမႃးၼႆတႄႉၵေႃႈ ၶႃႈဢမ်ႇဝႃႈၶႃႈၼႃႇ။ ပေႃးဝႃႈသူၸဝ်ႈၶဝ်ႈမႃးၼႆၵေႃႈ ႁႂ်ႈတူၺ်းငဝ်းလၢႆးၵႃႇလတေႇသမၼ်းသေဢမ်ႇၵႃး ထႅင်ႈလွင်ႈၼိုင်ႈၵေႃႈ သင်ဝႃႈၶဝ်ႈမႃးယဝ်ႉ တေၶဝ်ႈမႃးၸိူင်ႉၼႆၶႃႈၼႃႇ။ ပေႃးဝႃႈ ၵၢၼ်ငၢၼ်းၼႆႉၼႆႉ သုၼ်ႇယႂ်ႇၵမ်ႈပႃႈၼမ် ပေႃးသူၸဝ်ႈတေၶဝ်ႈမႃး တေမီးၵူၼ်းႁူႉၸၵ်း ဢမ်ႇၼၼ်ၵေႃႈ တႆးၵေႃႉတႆးသေႇ ပေႃးယဝ်ႉ ပီႈၼွင်ႉၸိူဝ်ႉၶိူဝ်း ဢမ်ႇၼၼ်ၵေႃႈ ပေႃႈမႄႈ ႁႂ်ႈႁႃဝႆႉၵၢၼ်ငၢၼ်းလၢႆလၢႆတီႈလၢႆလၢႆတၢင်း ပေႃးဝႃႈမီးၵၢၼ်ငၢၼ်းဢၼ်ၼၼ်ႉဝႃႈဢၼ်လဵဝ်ၼႆ ပေႃးၶဝ်ႈမႃးၼႆ မၼ်းၸၢင်ႈပဵၼ်ၼၼ်ႉၶႃႈၼေႃႈ။ ပေႃးတူဝ်ႁဝ်းၶႃႈယူႇတၢင်းမိူင်းႁဝ်းၼႆႉ ပဵၼ်မဵဝ်းၼိုင်ႈ ပေႃးၶႃႈၶဝ်ႈမႃးၼႆ ဢမ်ႇလႆႈဝႃႈ ၵၢၼ်ၵူၼ်းပိူၼ်ႈဢဝ်လႃႇၼႆ ၵမ်းၼႆႉ ၸဝ်ႈၵဝ်ႇတေထွႆၵေႃႈဢမ်ႇၸၢင်ႈ ၸဝ်ႈၵဝ်ႇတေယၢင်ႈၶိုၼ်ႈတၢင်းၼႃႈၵေႃႈဢမ်ႇလႆႈ ၸလိပ်ႈမႃးမိူင်းထႆး တႃႇတေၶဝ်ႈမႃးမိူင်းထႆးၼႆႉ ၸဝ်ႈဝႃႈ သႅၼ်သွင်သႅၼ်ၼႆႉၶႃႈလူင်ၼႃႇ။ တေႃႈလဵဝ်ၼႆႉ ႁူဝ်သိပ်းၶိုၼ်ႈလိူဝ်ၶႃႈၼႃႇ။ ယွၼ်ႉၼၼ်ၼႆႉ ပေႃးဝႃႈပီႈၼွင်ႉတႆးၵေႃႉတႆးသဵဝ်ႇၶဝ် ဢမ်ႇထတ်းလီလီ ဢမ်ႇဝၢင်းၽႅၼ်လီလီ ဢမ်ႇဝူၼ်ႉလီလီသေမႃး ပေႃးဝႃႈမႃးႁွတ်ႈမိူင်းထႆးယဝ်ႉၼႆ တေၵႂႃႇတၢင်းၼႃႈၵေႃႈဢမ်ႇလႆႈ တေထွႆၶိုၼ်းတၢင်းလင်ၵေႃႈ ၸလိပ်ႈၸဝ်ႈၵဝ်ႇဢမ်ႇသဵင်ႈၼမ်ၼႃႇၼႆ ၵူဝ်မႃးၶမ်ၵၢင်မၼ်းၼႆသေလႄႈၼႆႉ ယၢပ်ႇယၢၵ်ႈၵိၼ်းၸႂ်တႄႉတႄႉၶႃႈၼႃႇ။ ပေႃးယဝ်ႉၼႆ တေႃႈလဵဝ်ၼႆႉၼႆႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်သမ်ႉၸႅတ်ႈႁႅင်းလႄႈ ပေႃးဝႃႈဢမ်ႇမီးၶႅပ်းႁၢင်ႈ ပေႃးဝႃႈဢမ်ႇမီးၶႅပ်းႁၢင်ႈ ၶႅပ်းထူဝ်ႇၼဝ်ႈ ဢမ်ႇၼၼ်ၵေႃႈ ၶႅပ်းဝႂ်ႁၢင်ႈ တႃႇတေၵိုတ်းႁၢင်ႈၵိုတ်းတူဝ်ႁဝ်း မၼ်းယၢပ်ႇတႄႉတႄႉၶႃႈၼႃႇ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ၼႃႇ။ ယုမ်ႇယမ်ဝႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် တေႁၼ်ယူႇၶႃႈၼေႃႈ။ မိူဝ်ႈလၢႆဝၼ်းပူၼ်ႉမႃးၼႆႉၼႆႉ မၼ်းမီးတႆးၵေႃႉၶႃႈၵေႃႉၶႃႈၼေႃႈ ၶႃႈပိုၼ်ၽၢဝ်ႇပၼ် ႁႂ်ႈပီႈၼွင်ႉတႆးၵေႃႉတႆးသဵဝ်ႇၶဝ် ႁႃပၼ်ၵၢၼ် ၶႃႈပိုၼ်ၽၢဝ်ႇၵၼ်ၼႆႉ ၶဝ်ႈတင်းလၢႆဝၼ်း ဢမ်ႇမီးၽႂ်ၶႃႈၼႃႇ။ လူဝ်ႇဝႆႉမၼ်းငၢႆႈတႄႉၶႃႈၼႃႇ။ ၶႃႈထၢမ်ၵၼ်ၼႆႉၼႆႉ တႆးၵေႃႉတႆးသဵဝ်ႇလႄႈသင် ၵူၼ်းႁူႉၸၵ်းၶႃႈလႄႈသင်ၼႆႉ ၶႃႈၼင်ႇၵၢၼ်ၵေႃႇသၢင်ႈၸိူဝ်းၼႆႉၶႃႈၼေႃႈ ၸိူင်ႉၼႆ မီးၶႅပ်းဝႂ်ႁပ်ႉႁွင်းသေမဵဝ်းမဵဝ်းၼႆ လူးၵၼ်ၶႃႈၼႃႇ။ ပေႃးဢမ်ႇမီးႁၢင်ႈၼႆၼႆႉ မၼ်းယၢပ်ႇၵိၼ်းၸႂ်တႄႉတႄႉဝႃႈဝႃႈ။ ပေႃးပဵၼ်ၽူႈယိင်းၼႆ ယင်းပဵၼ်မဵဝ်းၼိုင်ႈၶႃႈၼေႃႈ။ ပဵၼ်ၵူၼ်းၸၢႆးၼႆၼႆႉ မၼ်းယၢပ်ႇတႄႉၶႃႈၼႃႇ မၼ်းယၢပ်ႇတႄႉ။ ယွၼ်ႉၼၼ်ၼႆႉ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ဢမ်ႇဝႃႈပဵၼ်ၽူႈယိင်းလႄႈသင် ၽူႈၸၢႆးလႄႈသင်ၼႆႉ ၸိူဝ်းဢၼ်ဝူၼ်ႉတေၶဝ်ႈမႃး ဢမ်ႇၼၼ်ၵေႃႈ တေဢၢၼ်းၶဝ်ႈမႃး ဢမ်ႇၼၼ်ၵေႃႈ ၶဝ်ႈမႃးယဝ်ႉၶႃႈၼေႃႈ။ ပေႃးဝႃႈ ႁႂ်ႈၽၢင်ႉသတိယူႇ ၽၢင်ႉသတိၵိၼ် ၸိူဝ်းၶဝ်ႈမႃးယဝ်ႉၵေႃႈ ဢၼ်ဝူၼ်ႉတေၶဝ်ႈမႃးၼၼ်ႉၵေႃႈ ဢၼ်ၶႃႈၶႂ်ႈလၢတ်ႈတီႈၵႅပ်ႈၵႅပ်ႈ တီႈပွတ်းပွတ်းမၼ်းတႄႉ ႁႂ်ႈဝူၼ်ႉလီလီ။ ပေႃးယဝ်ႉ ဝူၼ်ႉလီလီသေဢမ်ႇၵႃးၼႆႉ ႁႂ်ႈဝၢင်းၽႅၼ်ၵၢၼ်ငၢၼ်းၼႆႉ တီႈဢေႇသုတ်းမၼ်း ပေႃးဝႃႈၶႃႈၵႂႃႇၼႆၶႃႈ ပူႇၸႃႇမၼ်းၼေႃႈ တေမီးၵၢၼ်ငၢၼ်းၼႆႉ ႁႂ်ႈမီးဝႆႉသီႇတီႈ သီႇဢွင်ႈတီႈ သီႇမဵဝ်းၼႆႉ လီသေပိူၼ်ႈၶႃႈၼႃႇ။ ပေႃးဝႃႈၵၢၼ်ငၢၼ်းမီးမဵဝ်းၼိုင်ႈမဵဝ်းသွင်ဢၼ်ၼႆႉတႄႉ ပေႃးတူဝ်ႁဝ်းယူႇမိူင်းႁဝ်းဢေႃႈ ႁဝ်းဝူၼ်ႉဝႃႈ တၢင်းပုၼ်ႉမီးယူႇ ၵၢၼ်ငၢၼ်းၼႆႉ ပေႃးၶဝ်ႈၵႂႃႇၵေႃႈ ဢေးသႄးၵႄႈၼႆႉ မၼ်းၸၢင်ႈပဵၼ်ၶႃႈၼေႃႈ။ မၢင်တီႈမၢင်တၢင်းၼႆႉ ပေႃးႁဝ်းၶႃႈမီးၽိုၼ်ဝႃႈ ႁပ်ႉႁွင်းဢီႈသင်ၼႂ်းတူဝ်ႁဝ်း တိတ်းႁၢင်ႈတိတ်းတူဝ်ႁဝ်း ပေႃးၼႆၸိုင်ၼႆႉ ပိူၼ်ႈၵေႃႈ ပိူၼ်ႈဢမ်ႇႁပ်ႉႁဝ်းၼၼ်ႉၶႃႈၼႃႇ ပိူၼ်ႈဢမ်ႇႁပ်ႉႁဝ်းၼႃႇ။ ယွၼ်ႉၼၼ် ဢၼ်ၵူဝ်ပီႈၼွင်ႉတႆးႁဝ်းၶႃႈ မႃးၺႃးထူပ်းတၢင်းယၢပ်ႇသိုပ်ႇ လိူဝ်သေၼၼ်ႉဢမ်ႇၵႃး ထႅင်ႈလွင်ႈတၢင်းၼိုင်ႈၵေႃႈ ၸၢင်ႈမီးၼၢႆးၼႃႈႁႃၵူၼ်း ၼၢႆးၼႃႈႁႃၵၢၼ်ၸိူဝ်းၼႆႉ ဢဝ်ငဝ်းလၢႆးသုၼ်ႇတိုဝ်ႉတၢင်းႁဝ်းၶႃႈ ယၢပ်ႇၽိုတ်ႇၵိၼ်းၸႂ် လႄႈ မႃးသမ်ႉတိူၼ်းထႅင်ႈ မႃးတဵၵ်းတဵင်ႁဝ်းထႅင်ႈၼႆႉ ၵူဝ်လႆႈပဵၼ်ၸိူင်ႉၼၼ်ၼၼ်ႉၶႃႈၼေႃႈ။ ႁဝ်းၶႃႈၽၢင်ႉဝႆႉ လီသေဝႆႉၽၢင်ႉၼၼ်ႉၶႃႈၼႃႇ။ လႄႈ ၸူဝ်ႈၶၢဝ်းယၢမ်းလၢႆပၢၼ်မႃးၼႆႉတႄႉၵေႃႈ ၶႃႈတူၺ်းၸွမ်းၶၢဝ်ႇငၢဝ်းမၼ်းၼႆႉ လႆႈဝႃႈ မၼ်းပႅၵ်ႇပိူင်ႈလႄႈ ၸဝ်ႈၼႃႈတီႈၶဝ် ႁိပ်ႇယၢၼ်းမႃး တိူဝ်ႉၵူႈပွတ်းပွတ်းတႄႉၶႃႈၼေႃႈ။ တႄႉ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ဝၼ်းမိူဝ်ႈၼႆႉၵေႃႈ ၶႃႈၶႂ်ႈမႃးၽၢၵ်ႇၸိူင်ႉၼင်ႇၼႆၵူၺ်းၶႃႈၼႃႇ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။